ငႃးတေလူမ်ႉပိူၼ်ႈပုၵ်ႉ ငႃးတေတူၵ်းပိူၼ်ႈႁွပ်ႈ ငႃးတေႁဵတ်းသမ်ႉၵၢတ်ႇ ငႃးတေလၢတ်ႈသမ်ႉၵၵ်ႉ ငႃးတေၵိုတ်းသမ်ႉလႃႈ ငႃးတေၵႂႃႇသမ်ႉထႃႈ ငႃးငမ်ႉၸၢင်ႉၶႄႁိုင် လူဝ်ႇၶိုင်ၸဵမ်မိူဝ်ႈၸဝ်ႉ ငႃးတေၽၢၼ်သမ်ႉၶႅၼ်ႇ ငႃးတေၵႅၼ်ႇသမ်ႉသုၼ်ႇ ငႃးၼင်ႈသမ်ႉမီးလုၵ်ႈ ငႃးၸုၵ်းသမ်ႉမီးၶႃႈ ငႃးမဵတ်ႉၼိုင်ႈဢမ်ႇပဵၼ်မၼ်ႈ ၽၼ်းမဵတ်ႉၼိုင်ႈဢမ်ႇပဵၼ်သူၼ် ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈၵုမ်ႇၵွမ်ႈ ၼွမ်ႉဝႆႈၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃႈမၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၽႆး ဢေႃးဝႃႇတတြႃး ၵဵဝ်ႇၸၢၵ်ႈ ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈမီးသႅင်ၽႆး ထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လႆႈထွမ်ႇတႄႇငဝ်ႈ တေႃႇထိုင်ပၢႆ မဝ်ႇၵႃး ၵဵဝ်ႇၸၢၵ်ႈ ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၵူႈမိူဝ်ႈၵူႈဝၼ်းသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းၼႅတ်ႈႁႃမျၢတ်ႈ ႁႂ်ႈမျၢတ်ႈႁႂ်ႈမၢၼ် ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတၼ်းၵႂႃႇၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ တဵမ်လူၺ်ႈၸေးၸုင်ႇ တၢင်းၵိၼ် တၢင်းၼုင်ႈ တၢင်းဝႆ တၢင်းၵႂႃႇ တၢင်းပႆ ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉ ႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတၼ်း မဝ်ႇၵႃး ၵဵဝ်ႇၸၢၵ်ႈ ပထၼႃႇ လွင်ႈလႂ်ၵေႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ ယႃႇယုမ်ႇၵႂၢမ်းပိူၼ်ႈသေ ၸၢင်ႈၸၢႆးႁဝ်း ပၢႆႈၵႂႃႇၼႃႈ။ ၼိူဝ်ၸိုင်ႈၵႂၢင်ႈၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁပ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ လိူဝ်သေၼွင်ႉၵေႃႉလဵဝ် ႁပ်ႉၽႂ်။ ယႃႇထွမ်ႇၵႂၢမ်းပိူၼ်ႈသေ ႁဝ်းၸၢႆးႁဝ်း တူၵ်းၼမ်ႉတႃၼႃႈ။ ၸူးပၢၼ်ၸၢႆးၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁပ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ လိူဝ်သေၼွင်ႉၵေႃႉလဵဝ် ႁပ်ႉၽႂ်။ ပေႃးၼွင်ႉႁပ်ႉၸၢႆးယူႇတႄႉၸိုင် ႁွမ်ဢဝ်ယုမ်ႇဢဝ်ၵႂၢမ်းၸၢႆး တၢင်းႁၵ်ႉဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လႃး ႁွမ်ဢိူမ်ႈယူႇၸမ်ႁိမ်းၵၼ် ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ ယႃႇယုမ်ႇၵႂၢမ်းပိူၼ်ႈသေ ၸၢင်ႈၸၢႆးႁဝ်း ပၢႆႈၵႂႃႇၼႃႈ။ လိူဝ်သေၼွင်ႉၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁပ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း၊ လိူဝ်သေၼွင်ႉၵေႃႉလဵဝ် ႁပ်ႉၽႂ်။ ယႃႇထွမ်ႇၵႂၢမ်းပိူၼ်ႈသေ ႁဝ်းၸၢႆးႁဝ်း တူၵ်းၼမ်ႉတႃၼႃႈ။ ၸူးပၢၼ်ၸၢႆးၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁပ်ႉၽႂ်ထႅင်ႈယဝ်ႉ။ ၸႂ် တၢင်းႁၵ်ႉဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လၢဝ် ၶွင်ဢိူၼ်ႇယူႇၸမ်ႁိမ်းၵၼ် ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်မဝ်ၵႃႈ ၵဵဝ်ႇၸႃးပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ တိုၵ်ႉထွမ်ႇတၢင်းၼႆႉ ႁၢႆလၢႆပႅတ်ႈဢေႃႈ။ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ဢမ်ႇပႆႇလႆႈၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼႆၵေႃႈ ၼဵၵ်းတိတ်းတၢမ်းသေလႄႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄးသိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈၼႆၵေႃႈ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃးၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်း မႃးႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉ လႆႈဢဝ်ၼမ်ႉၵႂၢမ်း တႆးပၢၼ်ၵဝ်ႇ လေႃႇမုၼ်တူၼ်ၸႂ်ပၼ်မဝ်ၵႃႈ ၵဵဝ်ႇၸႃး လၢႆးႁႆႇၵွင်မွင်း ၵႂၢမ်းဢဵၼ်ႁႄ ၵႂၢမ်းၶျႃႉသူ ၵႂၢမ်းတူၵ်းသူ ၵႂၢမ်းဢဵၼ်ႁႄ ၵေႃႈပွင်ႇဝႃႈ ၸဝ်ႈၶွင်ၽိင်ႈထုင်းပၢႆးမွၼ်း လွင်ႈႁႆႇလွင်ႈတိုင် မီးၵွင်မီးမွင်း မီးလင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းလူင်ၵႂၢမ်းလွင်ႈၶူင်း ၶွင်ပီႈၼွင်ႉတႆးႁဝ်း။ ထိုင်ၽွင်းယၢမ်း ပွႆးမူၼ်ႈပွႆးပျေႃႇ ပွႆးၸႃႇၵႃႉ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ပွႆးတႄႇၼႃႈႁိူၼ်းတႃယေး ၽူဝ်မေး တႅပ်းတတ်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး ပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇၵေႃႈယဝ်ႉ။ ဢလူဝ်းလူဝ်းလူဝ်း လွင်ႈၵႂၢမ်းဢဵၼ်ႁႄ ပိူၼ်ႈလႄႉၵၼ်ၼႃႇၶႃႈၼေႃႈ၊ ပိူၼ်ႈတေႁုၼ်ႉၵၼ်ပဵၼ်ၶႅၵ်ႇပဵၼ်ၶႅၵ်ႇ ႁူဝ်ႇၵၼ်ပဵၼ်ၶႅၵ်ႇပဵၼ်ၶႅၵ်ႇ ႁႆႇၵွင်မွင်းၵၼ်ပဵၼ်ၶႅၵ်ႇပဵၼ်ၶႅၵ်ႇ။ ဢၼ်ၼႆႉ လၢႆးႁႆႇၵွင်မွင်း ၵႂၢမ်းဢဵၼ်ႁႄ ပီႈၼွင်ႉႁဝ်းၶႃႈၼေႃႈ၊ ၽူႈမီးပိင်ႇၺႃႇ တၢင်းၶႅၼ်ႇလူင်ႉလႅၼ်ႇ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် ပိူၼ်ႈၵေႃႈတေၵႂႃႇတူၵ်းသူး ႁိူၼ်းပေႃႈလဵင်ႉမႄႈလဵင်ႉ ၶိင်းသထေးၼၢႆးသထေး ဢမ်ႇၼၼ် ၽူဝ်မေးပိူၼ်ႈ မီးတၢင်းမဵတ်ႉတႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပိူၼ်ႈမီးဢႃႇၼႃႇ ဢုပ်ႉပိူင်ႇဝၢၼ်ႈမိူင်း ပူႇၵႄႇပူႇၵၢင်ႉ ဢုၵ်ႉၵထဝႃႈ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃးဝႃႈ ပိူၼ်ႈႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းဝႃႈ ၸႃႉၸိူဝ်းၼႆႉလူး။ ၸဝ်ႈၶွင်ၽိင်ႈထုင်းပၢႆးမွၼ်း ပိူၼ်ႈၵေႃႈၵႂႃႇလေႃႇမုၼ်တူၼ်ၸႂ်ပၼ် ႁႂ်ႈၶိင်းသထေးၼၢႆးသထေး တင်းပူႇတင်းမေး လုၵ်ႈလၢင်းၼၢင်းမေး လႆႈမူၼ်ႈလႆႈပျေႃႇ ပိူၼ်ႈၵေႃႈလႄႉၵၼ် ဢဝ်ၵွင်မွင်းၵႂႃႇႁႆႇႁူဝ်ႇႁုၼ်ႉပၼ် ပဵၼ်ၶႅၵ်ႇပဵၼ်ၶႅၵ်ႇသေလႄႈ ႁွင်ႉလင်ႇၵႃႇၵပျႃႇ မဵတ်ႉတႃႇမင်ႇၵလႃႇပၼ် ၶိင်းသထေးၼၢႆးသထေး။ ဢလူဝ်းလူဝ်းလူဝ်း တင်းၽူဝ်တင်းမေး ပိူၼ်ႈၵေႃႈယုမ်ႉယုမ်ႉယၢႆယၢႆ ၼႆႉပိူၼ်ႈႁွင်ႉဝႃႈ ၵႂႃႇတူၵ်းသူး။ တူၵ်းသူးၵေႃႈ ပွင်ႇဝႃႈ ၵႂႃႇတူၵ်းတီႈ တီႈမၼ်းတေလႆႈမူၼ်ႈလႆႈပျေႃႇ။ ၵမ်းၼၼ်ႉၵေႃႈ ၶိင်းသထေးၼၢႆးသထေး ပိူၼ်ႈၵေႃႈတေၶျႃႉသူးယဝ်ႉလူး။ မီးႁင်ၵေႃႈတွၼ်ႈၼၼ်ႉ မီးငိုၼ်းၵေႃႈတွၼ်ႈငိုၼ်း မီးၶမ်းၵေႃႈတွၼ်ႈၶမ်း မီးဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ပဵၼ်မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း ပိူၼ်ႈၵေႃႈတေတွၼ်ႈပၼ် ၸိူဝ်းၸႃႉၸဝ်ႈၶွင်ၽိင်ႈထုင်းပၢႆးမွၼ်း ၸၢတ်ႈသႅင်တႆးၵေႃႈယဝ်ႉ ၸဝ်ႈၵွင်ၸဝ်ႈမွင်းၵေႃႈယဝ်ႉ။ ၼၼ်ႉ ဢၼ်ၼႆႉပဵၼ်ပိတ်ႉၸေး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ တီႈလႆႈလေႃႇမုၼ်တူၼ်ၸႂ်ပၼ် ၵၢၼ်ႁႆႇၵွင်မွင်း ၵႂၢမ်းဢဵၼ်ႁႄ။ ယဝ်ႉၵေႃႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ လိူဝ်သေၼွင်ႉဢမ်ႇႁၵ်ႉၽႂ် ၵေႃႈပွင်ႇဝႃႈပဵၼ်ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးၶုၼ်သႃႇဢွင်ႇ ၵၢပ်ႈပၢၼ်လဵဝ်ၵၼ်။ တင်းၸၢႆးဢွင်ႇၶမ်း ၸၢႆးထီးသႅင် ၸၢႆးသၢႆမၢဝ်း ၼၢင်းသႅင်လိုၼ်းၶမ်း ၼၢင်းမုၼ်းမိူင်း ၸႃႉၸိူဝ်းၼႆႉ ပိူၼ်ႈပဵၼ်ၵၢပ်ႈပၢၼ်လဵဝ်ၵၼ်ၶႃႈ။ ၵွပ်ႈပိူဝ်ႈၵုသူဝ်ႇပိူၼ်ႈလီၼႆလႄႈ ပိူၼ်ႈလႆႈၵႂႃႇယူႇၼႂ်းဝဵင်း ပိူၼ်ႈလႆႈႁဵၼ်းလိၵ်ႈႁဵၼ်းလၢႆး ႁဵၼ်းတဵၼ်းဢဝ်တၢၼ်း ၼိုင်ႈ တၢၼ်းသွင် တွင်ႈပေႃးလႆႈဢွင်ႇတၢၼ်း 10။ တၢၼ်း 10 ၼႆႉ မိူင်းႁဝ်းၼႆႉ ပိူၼ်ႈလၢတ်ႈၵႂၢမ်းဢင်းၵိတ်ႉၼႆႉ ၶႅၼ်ႇၼႃႇဝႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸၢႆးၶုၼ်သႃႇဢွင်ႇၼႆႉ ၸႃႉၸိူဝ်းၼႆႉ ၸၢႆးသၢႆမၢဝ်း ၸၢႆးလၢဝ်ပိူင်း ၸၢႆးဢွင်ႇၶမ်း ၸႃႉၸိူဝ်းၼႆႉ ပိူၼ်ႈယူႇၼႂ်းဝဵင်းဢွၼ်တၢင်း ပိူၼ်ႈမေႃၶုၵ်းၶူၼ်ႉဝူၼ်ႉ မေႃတႅမ်ႈမေႃႁေႃးဢွၼ်တၢင်း ႁဵတ်းႁႂ်ႈလင်ႇၵႃႇၵပျႃး ၵၢၼ်ႁွင်ႉၵႂၢမ်း ဢလူဝ်းလူဝ်းလူဝ်း လႆႈထွမ်ႇမိူဝ်ႈလႂ်ၵေႃႈ တေဢဝ်ငဝ်ႈမၼ်းၵႂႃႇၼင်ႇႁိုဝ် ၵမ်းလိုၼ်းသုတ်းပဵၼ်ၼင်ႇႁိုဝ် ပိူၼ်ႈဢဝ်သိုပ်ႇပိုၼ်းတၢင်းပဵၼ်ၵူၼ်း။ မွင်ၵေႃႉၼႆႉ ပိူၼ်ႈႁၵ်ႉတႄႉလူး ၵူၼ်းၸၢႆးမွင်ၵေႃႉၼႆႉ ႁၵ်ႉမေးပိူၼ်ႈတႄႉ ပိူၼ်ႈထုပ်ႉပွမ်ႉႁႅမ်ငႅၼ်းလူး ပိူၼ်ႈဢဵၼ်းဢၢၼ်းတီႈတေႁၵ်ႉတေႃႇၸူဝ်ႈတေႃႇပၢၼ် ၼမ်ႉၵႂၢမ်းဢၼ်ၼႆႉ ထိုင်လႆႈဝႃႈ လိူဝ်သေၼွင်ႉဢမ်ႇႁၵ်ႉၽႂ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လင်ႇၵႃႇၵပျႃး ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ယူႇၼႂ်းမၵ်ႉႁူဝ်ၸႂ်ပၢၼ်ပဵၼ်ၵူၼ်း ႁဵတ်းႁႂ်ႈပိူၼ်ႈလႆႈၶပ်ႉၶၢၼ်ပဵၼ်လင်ႇၵႃႇၵပျႃးၵႂၢမ်းတႆး ပၢၼ်မႂ်ႇဢွၵ်ႇမႃးၸွမ်းၵၼ်ၶႃႈ။ ၸႃႇၵၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇဢေႃႈ ဝၼ်းၸၼ် တီႈ 10 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် 12 လွင်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပီႈၼွင်ႉႁဝ်းၶႃႈ လိူၼ် 12 ပဵၼ်လိူၼ်ၵူပ်ႉဢေႃႈ ပေႃးလပ်းတေလႆႈလပ်းၵိၵ်ႈဢေႃႈ တေၵႂႃႇလပ်းႁူပ်ႉထူပ်းၺႃး ပီမႂ်ႇတႆး သၵ်ႉၵရဵတ်ႈပီတႆး 2119 ၼီႈ တေသုတ်းသဵင်ႈၺႃးၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႈ လိူၼ်ၵိၵ်ႈလပ်းၵူပ်ႉ လိူၼ်ၵူပ်ႉလပ်း 15 ၶမ်ႈ ဝၼ်းလႅၵ်ႈလၢႆႈသၵ်ႉၵရဵတ်ႈပီတႆး ၼႂ်းမိူင်းထႆး ပိူၼ်ႈဢမ်ႇႁဵတ်းၵၼ်ၶႃႈၼႃႇ ပွႆးမုၼ် ပွႆးၵျေႃႇ ပွႆးၵျွၵ်ႉ ပွႆးၵႃႈ ပွႆးတႃႇတီႈတေ လေႃႇမုၼ်တူၼ်ႈၸႂ်ပၼ်ၼႂ်းၽွင်းယၢမ်း သူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇ ၵူၺ်းၼႃႇဝႃႈ တၢင်းဢယေးယႂ်ႇ တႃႇယူႇၵႂႃႇၵိၼ်ၵႂႃႇၵမ်ႇ ၼႂ်းၵမ်ႇၽႃႇ တႃႇလုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵုတ်ႉတရႃႉၵေႃႈယဝ်ႉ ယူႇၼႂ်းလူၵ်ႈလေႃးၵီႇယသေႇတႃႉၼႆၵေႃႈ ပိူၼ်ႈတေလႄႉၵၼ် ၸူႉတုမ်ပွင်လေႃးၵၼ် တႃႇဝုၼ်ႇပုၼ်ႈၽွၼ်း တေလႆႈၶုၵ်းၶူၼ်ႉဝူၼ်ႉ တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈ ၼင်ႇႁိုဝ်တေလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းႁိုဝ်တေၶွႆႈ ပီႈၼွင်ႉတႆးတေၸွႆႈၵၼ် တႃႇဝုၼ်ႇပုၼ်ႈၽွၼ်း ၽိတ်ႈပၢင်းဢဝ်ၸဝ်ႈသင်ႇၶႃႇရႁၢၼ်း မႃးၽတ်းၶမ်ႈၽဝႃႇဝၢၼ်းပလိၵ်ႈပၼ် တီႈၵၢၼ်တီႈၵျွင်းတီႈဝၢၼ်ႈတီႈၼႃး ၵဵဝ်ႇၸပ်းၽိတ်ႈပၢင်းၸဝ်ႈသင်ႇၶႃႇရႁၢၼ်း မႃးတုင်းသွမ်း ၼင်ႇႁိုဝ်ပီႈၼွင်ႉတႆး တေလႆႈပွင်ၵၢၼ်လီၵွင်းမူးၵုသူဝ်ႇ ၼႂ်းဝၼ်းလႅၵ်ႈလၢႆႈ သၵ်ႉၵရဵတ်ႈပီတႆး 2119 ၼီႈ တေလႅၵ်ႈလၢႆႈၵႂႃႇပဵၼ် 2120 ၼီႈၶႃႈၼေႃႈ။ ပေႃးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၵေႃႈတေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ဝၼ်းတႄႇငဝ်ႈ ၶဝ်ႈပီမႂ်ႇတႆး ဝၼ်းၼၼ်ႉ ပိူၼ်ႈတေလွင်းသွမ်းၵၼ်တင်းၼမ် ၵူႈတီႈၵူႈတၢင်း တေငဝ်ႈၶဝ်ႈၼႂ်းသၵ်ႉၵရဵတ်ႈပီတႆး။ ၵူၺ်းၼႃႇဝႃႈ ၼႂ်းမိူင်းထႆး တၢင်းမူၼ်ႈတၢင်းပျေႃႇ တေႁဵတ်းပွႆးႁွင်ႉၵႂၢမ်း မီးၼိူဝ်ၶဵင်ႇ သတဵၵ်ႉသျူဝ်း တေႁဵတ်းလွင်ႈမူၼ်ႈမူၼ်ႈပျေႃႇပျေႃႇ ၵျွၵ်ႉၵျွၵ်ႉၵႃႉၵႃႉ ၼႂ်းမိူင်းထႆး ၵူႈတီႈၵူႈတၢင်း ပိူၼ်ႈတေငိူင်ႉဝႄႈၵၼ်။ ၵူၺ်းၼႃႇဝႃႈ ၼႂ်းမိူင်းၸိုင်ႈတႆးၵေႃႈ တေလႆႈမီးယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ တၢင်းတိမ်ႇလီ တၼင်းလႃႇ ဝၼ်းၸၼ် တီႈ 10 ၼႆႉၶႃႈၼေႃႈ တၢင်းတိမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်းၶႃႈဢေႃႈ။ ဢမ်ႇလီတေၸႃႉဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်ႈ ႁဵတ်းၼမ်ႉမၼ်းၼမ်ႉလူင် လွင်ႈၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ မိူဝ်ႈၼႆႉ ပၢႆဢမ်ႇပေႃး ဢဵၼ်းဢၢၼ်းတီႈတေႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ။ ၽူဝ်တေဢွၵ်ႇႁိူၼ်းၵႂႃႇ မေးၵေႃႈပိူၼ်ႈတေႁၢမ်ႈသီး မေးတေဢွၵ်ႇႁိူၼ်းၵႂႃႇ ၽူဝ်ပိူၼ်ႈၵေႃႈႁၢမ်ႈသီး ဢုပ်ႇဢူဝ်းတိူင်ႇပၢင်ႇၵၼ် ၵွပ်ႈပိူဝ်ႈတၢင်းတိမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢွၵ်ႇတႃႇပႆတၢင်း ၵႆႉလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇဝႃႈ လႆႈသုမ်းဢလၢင်းဝႃႈ ၵႂႃႇယဝ်ႉၵႂႃႇႁၢႆလၢႆပႅတ်ႈဝႃႈ ၵႂႃႇပႅတ်ႈလုၵ်ႈပႅတ်ႈမေး ပႅတ်ႈလုၵ်ႈပႅတ်ႈၽူဝ်ဝႃႈ မၼ်းပဵၼ်ၼင်ႇၼႆၶႃႈၼေႃႈ။ တၢင်းတိမ်ႇလီတူၵ်းသဵၼ်ႈတၢင်း ပိူၼ်ႈလႄႉၵၼ်ဢွၵ်ႇတႃႇပႆတၢင်းၵႆဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉ မႆႉႁူဝ်ႉ မႆႉႁူဝ်ႉ မႆႉႁိူၼ်း မႆႉၵွၼ်ႇ မႆႉပႅၼ်ႈ မႆႉၽၢၵ်ႇ ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႅပ်းဝႆႉ သိုဝ်ႉဝႆႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ႁဵတ်းႁႅၵ်ႈတေလီတေမျၢတ်ႈ တူဝ်တွၼ်းၵႂႃႇၼႃႈ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လွင်ႈၼႆႉလႆႈယူႇၶႃႈ။ ပေႃးၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈၵေႃႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး 16 လႅမ်ႈ ၸမ်တေပႃးထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၼႃႇ ထဵၼ်းႁွမ်ၸဝ်ႈၶုၼ်သီႇၵျႃး တီႈႁဝ်းပုၵ်ႉၸေႃႇမႃး တီႈၵူဝ်းၵႂၢႆႇတႆး ဢမ်ႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈဢေႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းဢေႃႈ ဢမ်ႇမီးယၢၼ်ႇသူႇၽေးၶိၼ်ယႃႉတဝ်ႇၵဝ်ႇ တေႃႇတၢင်းတႄႇၸႃႉ ႁဵတ်းႁႂ်ႈၶွင်ႁဝ်းမဝ်ႇၵႃး ႁူပ်ႉထူပ်းၺႃး ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ လႆႈလီယူႇဢေႃႈ လႆႈလီယူႇၶႃႈ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸၢၼ်ႈၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတွင်ႈထၢမ် ပေႃႈၸေးလေးပီမႃႉၶႃႈ မီးပီသင်လၢႆလၢႆၶႃႈ။ ၼႂ်းပီၵေႃးၸၢတ်ႈ 1387 ၶုၼႆႉ ၵေႃႉၵိူတ်ႇပီမူၶႃႈ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ် သတိလွင်ႈၽေးၶိူင်ႈၸၢၵ်ႈပႃး။ ပေႃးၸိူင်ႉၼင်ႇၼၼ် ပေႃးႁွတ်ႈၽႅဝ်မႃးဝၼ်းလိူၼ်လပ်းၼႆၵေႃႈ ၸိူဝ်ႉၶိူဝ်းတႆးႁဝ်း ၽူႈမီးၼမ်ႉၵမ်ႇၵဵဝ်ႇၸတႃႇဝုတ်ႉၵၢမ်ႇဢူၼ်းပိူဝ်ႉ ၽူႈပဵၼ်ပီမႃႉၶၢမ်ႇဝၼ်းမႃႉၶၢမ်ႇ ဢမ်ႇၼၼ်ႁဝ်းႁူႉတူဝ်ႁဝ်းၵေႃႈလႄႈဝႃႈ ႁဝ်းၼႆႉတူၵ်းတၢင်းၶီတၢင်းလိူတ်ႇတၢင်းမႆႈၼေႃႈ တူၵ်းတၢင်းၶီတၢင်းလိူတ်ႇတၢင်းမႆႈတၢင်းသုမ်းၼေႃႈ ၸႃႉၸိူဝ်းၼႆႉ ဢမ်ႇၼၼ်ၵေႃႈ ၸိူဝ်းၸႃႉပိူၼ်ႈမီးပၵ်းပိူင်လႆႈယိူင်းမၢႆ ၶိင်းသထေး ၼၢႆးသထေး ၽူဝ်မေး ပိူၼ်ႈတႆႈၵၼ်ယူႇၵူႈလိူၼ်ငဝ်း လိူၼ်ၵၢင် လိူၼ်ပၢႆ လိူၼ် လိူၼ်မူၼ်း လိူၼ်လပ်း ၵၢတ်ႇၵျႃႇၵႂႃႇ ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ တီႈပိူၼ်ႈလႆႈၸႂ်ႉၸၢမ်ႇ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်တၼ်တၢၼ်းယူႇယဝ်ႉၵေႃႈ ပိူၼ်ႈၽႃႈဢမ်ႇဝၢင်း ၵွပ်ႈဢီႈသင် ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇပိူၼ်ႈၼၼ်ႉ တဵမ်ဝဝ်းတဵမ်မွင် တူၵ်းထွင်ႇယူႇၼႂ်းဢယွႆႇၵႃႈႁိုဝ်ၵေႃႈယဝ်ႉ ယူႇၼႂ်းသၽႃႇဝၼႃႈတီႈလႂ်ၵေႃႈယဝ်ႉ ၶၢဝ်းႁိုဝ်ႉ ၶၢဝ်းၽူၼ် ၶၢဝ်းၵတ်း ၶၢဝ်းမႆႈၵေႃႈယဝ်ႉ ၵွပ်ႈပိူဝ်ႈပိူၼ်ႈပုၵ်ႈၸေႃႇၵူဝ်းၵႆႇတႆႈယူႇတႃႇသေႇ တၢင်းယူႇလီပိူၼ်ႈၼမ် တၢင်းၵျၢင်ႉၵမ်ပိူၼ်ႈမၼ်းၸိုဝ်ႈမၼ်းၸႂ်ႈ ဢမ်ႇဝႃႈၵႂႃႇတၢင်းတႂ်ႈတၢင်းၼိူဝ် ပႃႈတူၵ်းပႃႈဢွၵ်ႇ မွၵ်ႇလၢတ်ႈပၼ်ပီႈပီႈၼွင်ႉၼွင်ႉ လႆႈပုၵ်ႈၸေႃႇၵူဝ်းၵႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဢၼ်တရေႇၽေးၶဵၼ် ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးၵိၼ်ၸၢင်ႈ တေႃႇတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင် ၽေးၵႂႃႇတႃႈပႆတၢင်း ၽေးလူင်းဢလၢင်း ၼင်ႇႁိုဝ်ပိူၼ်ႈတေဢမ်ႇလႆႈတူၵ်းတၢင်းလူႉသုမ်း ၵူႈဝၼ်းလိူၼ်လပ်း ပိူၼ်ႈၶဝ်ပုၵ်ႈၸေႃႇၵူဝ်းၵႆႇတႆႈယူႇတႃႇသေႇ တူၺ်းၶႃႈ ပိူၼ်ႈမီးယဝ်ႉထိုင်မီးထႅင်ႈ ထုၵ်ႇယဝ်ႉထိုင်ထုၵ်ႇထႅင်ႈ လႆႈယဝ်ႉထိုင်လိူဝ်လႆႈထႅင်ႈ ႁူဝ်ထိုင်ႁိူတ်ႇ ႁၢင်ထိုင်ႁႅင်ႈ တၢင်းႁၵ်ႉတၢင်းပႅင်း ၽူဝ်မေးၼႃႈႁိူၼ်းတႃယေး ပိူၼ်ႈမီးထၢပ်ႇထႅင်ႈတေႃႇၵၼ်ယူႇလူၺ်ႈၵၼ် ၽူဝ်လႆႈၵိၼ် မေးလႆႈၵိၼ် ၽူဝ်လႆႈၼုင်ႈ မေးလႆႈၼုင်ႈ ၼႃႈႁိူၼ်းတႃယေး ဢမ်ႇသုၵ်ႉယုင်ႈတႅၵ်ႇယၢႆႈ ၽူဝ်မေးဢမ်ႇပၢႆႈပႅတ်ႈၵၼ် လုၵ်ႈလၢင်းၵေႃႈဢမ်ႇထိုဝ်တၼ်ဝႃႈယၢပ်ႇဝႃႈယၢပ်ႇ ၵွပ်ႈပိူဝ်ႈႁပ်ႉၽွၼ်းလီလႆႈၵူဝ်းၵႆႇပဵၼ် ပတိပတိ ပုၵ်ႈၸေႃႇပုၵ်ႈၸေႃႇမႃး ၵူဝ်းၵႆႇတႆႈလွႆဝႆႈၽြႃး ၵဵဝ်ႇၸႃးတႆႈတီႈႁိူၼ်းတီႈယေး ၼႃႈၶဵင်ႇၽြႃး ၼႃႈၸဝ်ႈတီႈၼႃႈၵေႃႉမူး ၼႃႈၽြႃးပဵၼ်ၸဝ်ႈ ၼၼ်ႉၵွပ်ႈပိူဝ်ႈဝႃႈ ပိူၼ်ႈဢဝ်တၢင်းသတ်ႉထႃး ၸေႇတၼႃႇၸိူမ်း ၽိူၵ်ႇၸိုၼ်ႈၶၢဝ်သႂ် ဢဝ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းၶုၵ်းၶူၼ်ႉဝူၼ်ႉလႆႈၶွင်ပိူၼ်ႈ လႆႈပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ ပေႃးၸိူင်ႉၼင်ႇၼၼ် တႆႈဢဝ်ၸူၵ်ႈဢဝ်လၢပ်ႈၵၼ်တႄႉ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 14 လိူၼ် 12 လွင်ႈ 9 ၶမ်ႈ၊ ဝၼ်းၸၼေႇ ဝၼ်းသဝ် တီႈ 15 လိူၼ် 12 လွင်ႈ 10 ၶမ်ႈ၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 16 လိူၼ် 12 လွင်ႈ ဢၼ်ၼၼ်ႉၵေႃႈပဵၼ် 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ သၵ်ႉၵရဵတ်ႈပီတႆး တေလႅၵ်ႈလၢႆႈမဝ်ႇၵႃး ႁူပ်ႉထူပ်းၺႃးလိူၼ် 12 လပ်း ၵေႃႈပွင်ႇဝႃႈ သၵ်ႉၵရဵတ်ႈပီတႆး တေလႆႈသုတ်းသဵင်ႈၵႂႃႇထႅင်ႈ 1 ပီယဝ်ႉၼႆလႄႈ ပိူၼ်ႈတေပုၵ်ႈၸေႃႇၵူဝ်းၵႆႇတႆႈၵၼ်တင်းၼမ် ၵွပ်ႈပိူဝ်ႈပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ပေႃးထိုင်ၽွင်းယၢမ်းလိူၼ် 12 လပ်း ၵေႃႈပွင်ႇဝႃႈ သၵ်ႉၵရဵတ်ႈပီတႆး တေလႆႈလႅၵ်ႈလၢႆႈယဝ်ႉၼႆလႄႈ ပိူၼ်ႈတေၵူဝ်းၵႆႇတႆႈၵၼ်တင်းၼမ် တၢင်းၵျၢင်ႉတၢင်းၵမ်ၼင်ႇႁိုဝ် တေပဵၼ်ပုၼ်ႈၽွၼ်းလီၶႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ ပိူၼ်ႈတေတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ဢီႈသင်ၵူႈသမ်ႇၵူႈလွင်ႈ ၼႂ်းလိူၼ်ပီဝူင်ႈဝၼ်း တီႈႁဝ်းယၢမ်ႈယူႇမႃး ၵႅမ်မႃးၶတ်းၸႂ်မႃး ဢၼ်လႂ်တီႈႁဝ်းထူပ်းၺႃး ပဵၼ်ဢၵုသူဝ်ႇဢပျၢတ်ႈ သၢၼ်ၶတ်းတၢင်းလီတၢင်းမျၢတ်ႈႁဝ်း ပိူၼ်ႈတေပႅတ်ႈတင်းသဵင်ႈ ၼႂ်းသၵ်ႉၵရဵတ်ႈပီတႆး 2119 ၼီႈသေလႄႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်း သၵ်ႉၵရဵတ်ႈပီမႂ်ႇတႆး 2120 ၼီႈၼႆၵေႃႈ ၼင်ႇႁိုဝ်ႁဝ်းတေယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ ဝၼ်းလိူၼ် 12 လပ်း ပိူၼ်ႈတေတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ပီမႂ်ႇတႆး ပိူၼ်ႈၵေႃႈတေတႆႈပွင်လေႃးၵၼ် ဢမ်ႇဝႃႈၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေတႆႈ ၸုမ်ႇၽႂ်ၸုမ်ႇမၼ်းၵေႃႈ ပဵၼ်ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ တီႈၵျွင်းပုၵ်ႈၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ၶႂ်ႈလူႇၶႂ်ႈသၢင်ႈ ၶႂ်ႈပိတ်ႉပၢင်းမႃးၵူဝ်းၵႆႇ တီႈႁိူၼ်းတီႈယေးၽူဝ်မေး ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ထုၵ်ႇမေႃပေႃးၵႂၢမ်း ပႃးၵၼ်ၵႂႃႇပူႇၸေႃႇလႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ လုၵ်းတီႈႁႃႈ ႁွင်ႈတီႈႁႃႈၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလေး ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း တီႈၵဝ်ႇ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ၸွမ်းသႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ၵေႃႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပူႇၸေႃႇတီႈမႂ်ႇၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈသႅင်ႇ လၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇလႆႈ တီႈသႅင်ႇလၢၼ်ႉသီတႃၽွၼ်း မႄႈတိမ်ဢေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃႉၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပူႇၸေႃႇတီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆး။ ၵူၼ်းတၼင်းလႃႇ ဝၼ်းၸၼ်ၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး ပဵၼ်ၵူၼ်းတၼင်းလႃႇဝၼ်းၸၼ် ၺႃးဝၼ်းတၼင်းလႃႇဝၼ်းၸၼ် ပိူၼ်ႈလႄႇၵၼ်သုင်းသွင်ၸႂ်ႉ ဢမ်ႇလႄႇၵၼ်ႁၢင်ႈၶိူင်ႈၼုင်ႈၶူဝ်းလႄး ၺႃးသီလႅင် ၵူၼ်းတၼင်းလႃႇဝၼ်းၸၼ်ၼႆႉ ပိူၼ်ႈလႄႇၵၼ်ငိူင်ႉဝႄႈဢေႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီၶဵဝ်ၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တႃႇတီႈတေႁွမ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်လိူင်ႇၵိုၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇဢေႃႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းထီႇ ပိူၼ်ႈလႄႇၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူးၵၢင်ဝၼ်း သိုဝ်ႉၺႃးဝၼ်းပွၵ်ႉတႃႇႁူးဝၼ်းပုတ်ႉ သိုဝ်ႉဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းလႃႇဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ပူႇၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇၶွင်တႄႉတႄႉ လႆႈတီႈလဵဝ်ဢေႃႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယုပ်ႈၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉတၢင်းၵဵင်းလၢဝ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ ဢၼ်လုၵ်ႈၶႂ်ႈယွၼ်းထၢမ်ပေႃႈဝႃႈ ပေႃးႁဝ်းတေႁပ်ႉလူတ်ႉမႃးၼႆ တေဝၼ်းလႂ်တေလီႁဵတ်းၼႆဢေႃႈ။ မႄႈလဵင်ႉၵိူတ်ႇဝၼ်းသင်ၶႃႈလႃႇလုၵ်ႈ။ ဢၼ်ၶိင်းလူင်ၶႃႈ ပဵၼ်ဝၼ်းၸၼ်ဢေႃႈပေႃႈ။ တူဝ်ႁဝ်း ဢေႃႈ တူဝ်ၶႃႈပဵၼ်ဝၼ်းသုၵ်းၶႃႈ။ ၶႅမ်ႉၼႃႇ သွၵ်ႈၵျႃႇဝၼ်းသုၵ်း တီႈ 14 ဢွၼ်တၢင်းၵၢင်ဝၼ်းတဵင်ႈ ပဵၼ်ဝၼ်းႁူဝ်ၶဝ်ႈၼႃႇ။ ဝၼ်းထီႉ 14 ၼႆၶႃႈၼေႃႈပေႃႈ။ ဢေႃႈၶႃႈ ဢေႃႈၶႃႈၼေႃႈ လိူၼ်လွင်ႈၵဝ်ႈၶမ်ႈပႃး ၶႅမ်ႉၼႃႇၼေႃႈ။ ဢေႃႈ။ ဢေႃႈၶႃႈ ယူႇတၢင်းလႂ်ၵၼ်လႃႇလုၵ်ႈ။ ယူႇႁၢင်လူင်ၶႃႈပေႃႈ။ ဢိူဝ်ႈ ပုၵ်ႈၸေႃႇတဵၼ်းတီႈလႂ်လႃႇ ႁၢင်လူင်ၼႆႉ။ ဝဵင်းၵုမ်ၵၢမ်ၶႃႈ။ ဢလူဝ်း လူဝ်း လူဝ်း ပုၵ်ႈၸေႃႇမႃးလႆႈလၢႆပီယဝ်ႉလႃႇ။ ဢူဝ်း လၢႆပီယဝ်ႉၶႃႈ။ ၶႃႈ တႆႈတဵၼ်းပေႃးတႃႇသေႇၶႃႈ။ ဢိူဝ်ႈ မိူဝ်ႈပႆႇလႆႈတႆႈပဵၼ်ၼင်ႇႁိုဝ်လႃႇ ဝၢႆးသေတႆႈယဝ်ႉပဵၼ်ၼင်ႇႁိုဝ်။ ဢေႃႈ တႆႈယဝ်ႉၵေႃႈၶႅမ်ႉဢေႃႈ။ မိူဝ်ႈပႆႇလႆႈတႆႈလူး ပဵၼ်ၼင်ႇႁိုဝ်လႃႇ။ မိူဝ်ႈပႆႇလႆႈတႆႈၵေႃႈ မၼ်းၵေႃႈတိတ်းတိတ်းၶၢတ်ႇၶၢတ်ႇဢေႃႈပေႃႈ။ လွင်ႈၵၢၼ်လွင်ႈငၢၼ်းလွင်ႈၼႃႈႁိူၼ်းၼႃႇ။ ၸႂ်ႈယဝ်ႉၶႃႈ။ ဢိူဝ်ႈ မိူဝ်ႈလဵဝ်ၼႆႉၵေႃႈ လႆႈလႄႇယူႇလႄႇၵိၼ် ဝၢၼ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵၼ်ၼေႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈ။ ဢိူဝ်ႈ လိၼ်းလီၸွမ်းၸွမ်း ႁဵတ်းတေႃႇၵေႃႈ မၢၼ်ႇၶိုၼ်ႈယႂ်ႇတူဝ်ႈတွၼ်းၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈပေႃႈ။ ယိၼ်းလီၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢေႃႈ ဝႃႈႁိုဝ်လႃႇလုၵ်ႈ။ ဢေႃႈ လုၵ်ႈၶဝ်ယူႇတၢင်းမႄႈတႅင်ၼႆႉဢေႃႈ။ လုၵ်ႈၶဝ်မိူဝ်းသိုဝ်ႉတဵၼ်းတၢင်းၼမ်ႉမေႃႇသၢဝ်းဝႃးမႃးတႆႈ လုၵ်ႈၶဝ်ၵေႃႈဢမ်ႇလႆႈယၢမ်ႈတႆႈပွၵ်ႈ။ ဢေႃႈ။ မႃးတႆႈၶမ်ႈဝႃးၼႆႉ မၼ်းတဵၼ်းၽၢႆႇသၢႆႉ မၼ်းလူမ်ႉၶႃႈ တွင်းပဵၼ်ႁၢင်ႈၶႃႈၼႃႇ။ လႅမ်ၸေႈၽိူၵ်ႇၶႃႈၼႄႇ။ ၸႂ်ႈ ဢေႃႈ မႅၼ်ႈယဝ်ႉၶႃႈ။ ဢိူဝ်ႈ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းသုၵ်းဢေႃႈ။ ဝၼ်းသုၵ်းၵႂႃႇ ဝၼ်းသုၵ်း ယဝ်ႉၵေႃႈ ၽူဝ်ႁဝ်းလူး။ ဢၼ်ၽူဝ်ၵေႃႈ ဝၼ်းသုၵ်းၶႃႈ။ ဢိူဝ်ႈ ဢေႃႈၶႃႈ ယူႇၵၼ်သွင်ၵေႃႉ ၼႂ်းၼၼ်ႉ သႂ်ႇသွင်ၵေႃႉၽူဝ်မေးၶႃႈၼႄႇ။ မႅၼ်ႈယဝ်ႉၶႃႈ လႄႈ သႂ်ႇၸွမ်းၸိုဝ်ႈပေႃႈလဵင်ႉၸွမ်းဢေႃႈ ပေႃးဝႃႈ လုၵ်ႈၶဝ်ႁဵတ်းၵၢၼ်မႃး 3 လိူၼ် ငိုၼ်းဢမ်ႇဢွၵ်ႇ လႄႈၵေႃႈ ဢီႈၼႃႈ တီႈယူႇမိူင်းၽၢင်ၼႆႉ ၼၢင်းဝႃႈ ၶဝ်မိူဝ်းသိုဝ်ႉမႃးတႆႈ မၼ်းလီၼႆဝႃႈ လႄႈ လုၵ်ႈၶဝ်ၵေႃႈ မိူဝ်းသိုဝ်ႉမႃးတႆႈ ဢိူဝ်ႈ ၵေႃႈၵႂႃႇတၢင်း ဢိူဝ်ႈ သိုဝ်ႉမႃး ပုၵ်ႈၸေႃႇၵူဝ်းၵႆႇတႆႈ လႆႈလီၼႃႇ ၵူဝ်းၵႆႇတႆႈတႃႇသေႇ လုၵ်ႈၵူၺ်းၼႃႇဝႃႈ တီႈမၼ်းပဵၼ်ၼင်ႇၼႆၼၼ်ႉ ၵွပ်ႈပိူဝ်ႈဝႃႈ ဢၼ်ၼႆႉၶႃႈလုၵ်ႈၼေႃႈ လုၵ်ႈ ယႃႇပေဢဝ်ၸိုဝ်ႈပေႃႈလဵင်ႉၶဝ်သႂ်ႇပႃးၼေႃႈ။ ဢေႃႈ ယႃႇပေဢဝ်ၸိုဝ်ႈပေႃႈလဵင်ႉၶဝ်သႂ်ႇပႃး။ တေႃႈၼႆႉၵႂႃႇၼႆႉၵေႃႈ ပေႃးလုၵ်ႈၶဝ်ပဵၼ်လႆႈၵေႃႈ လုၵ်ႈၶဝ် ဝၼ်းသွၵ်ႉၵျႃႇ ဝၼ်းသုၵ်း တီႈတေထိုင်ၼႆႉ ႁႂ်ႈလႆႈတႆႈထႅင်ႈၼေႃႈ။ တႆႈ ဢေႃႈၶႃႈ မၼ်းတေလီၶိုၼ်ႈယဝ်ႉ လိူၼ်လပ်းမႃးတႆႈပႅတ်ႈပႃးၼႃႈ။ ဢေႃႈၶႃႈ။ လိူၼ်လပ်းတႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈပႃးၼေႃႈ။ မၼ်းၵေႃႈပွင်ႇဝႃႈ လွင်ႈငိုၼ်းလွင်ႈတွင်းလုၵ်ႈၶဝ်ၼႆႉ ယႃႇပေပၼ်ၽႂ်ႁိမ်ၼႃႈ။ ဢေႃႈၶႃႈ။ ယႃႇပေပၼ်ၽႂ်ၵူႈၽႂ်ႁိမ် ၵႃႈၼၼ်ႉၵူၺ်းၼႃႈ။ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ မႂ်ႇသုင်ၶႃႈ ၶႃႈ ၶႃႈ။ ၶႃႈ မႂ်ႇသုင်ၶႃႈ။ ဝူတ်ႈဢွၼ်ႇႁဝ်းၶႃႈ ၼမ်ၵႂၢမ်းၶွင်ၸၢႆးဢွင်ႇၶမ်း ပီႈၼွင်ႉႁဝ်းၶႃႈ မႄႈထဝ်ႈ ပေႃႈထဝ်ႈ တီႈယူႇတၢင်းမိူင်းၽၢင် ပေႃႈထဝ်ႈ တီႈယူႇတၢင်းၶျႆးပရႃးၵၢၼ်း တုၵ်းယွၼ်းၵၼ်မႃး လၢႆဝၼ်းယဝ်ႉ ပိူၼ်ႈၶုၵ်းၶူၼ်ႉဝူၼ်ႉထိုင် ၵႃႈပၢၼ်မိူဝ်ႈ ပိူၼ်ႈတိုၵ်ႉလႆႈပဵၼ်မၢဝ်ႇပဵၼ်သၢဝ်ယူႇၶႃႈၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ပေႃႈထဝ်ႈဢွင်ႇၶမ်းၵႂႃႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃးၵၢၼ်း မိူင်းၽၢင်ၼႆႉၶႃႈ ပိူၼ်ႈတေပုၵ်ႈၸေႃႇၵူဝ်းၵွႆႇတႆႈၵၼ်တင်းၼမ်ၼႆလႄႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉၶႃႈ။ ၶျႆးပရႃးၵၢၼ်း မိူင်းၽၢင် ၵႂၢင်ႈယႂ်ႇ တၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၼပ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈ တႃႈတွၼ်ႈ ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်း ၵႂၢင်ႈယႂ်ႇ တၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်း တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းတႃႈပၢင် ၵမ်းၵေႃႈ ဢၵူႈမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ၵူၺ်းၼႃႇဝႃႈ မိူဝ်ႈလဵဝ် ၼွင်ႉၼၢင်းပေႇ သႅင်ႇဢိင်ၽိမ် ပိူၼ်ႈသုတ်ႉၶၢႆႉၵႂႃႇယူႇၸူဝ်ႈၵႅပ်ႈၸူဝ်ႈၵမ်း ထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈဝႃႈ မိူဝ်ႈလဵဝ် ပိူၼ်ႈတိုၵ်ႉတေႁဵတ်းသႅင်ႇမႂ်ႇႁိူၼ်းမႂ်ႇ ပိူၼ်ႈတေပုၵ်းသႅင်ႇမႂ်ႇႁိူၼ်းမႂ်ႇၵၼ်ၼႆလႄႈ ပိူၼ်ႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၸူဝ်ႈၵႅပ်ႈၸူဝ်ႈၵမ်း။ ပီႈၼွင်ႉႁဝ်းၶႃႈ ၵႂၢမ်းၺႃးၵေႃႈ တွင်ႈထၢမ်တီႈသႅင်ႇလၢၼ်ႉ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် မိူဝ်ႈၽုၵ်ႈၼေႃႈ တေဢွၵ်ႇႁိူၼ်းၵႂႃႇ ၵႂႃႇပုၵ်ႈၸေႃႇတဵၼ်းမႃးဝႆႉ ပၢဝ်ႉပွတ်ႇၸေႇတီႇ ပေႃးၺႃးဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလဵၵ်ႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ ၺႃးသီၶၢဝ်လႄႈသီလိူင် သီၶၢဝ် သီၽိူၵ်ႇ သီလိူင် ပိူၼ်ႈလဵၵ်ႉၵၼ်ၼုင်ႈၼေႃႈ။ ၼုင်ႈသီလမ်ၵေႃႈလႆႈ ၵမ်ႇထဝ်ႈၵေႃႈလႆႈ သီၶမ်း ပိူၵ်ႇမၢၵ်ႇၸွၵ်း ၼမ်ႉထၢၼ် ၼမ်ႉသၵျႃး ၸႃႉၸိူဝ်းၼႆႉ မုၼ်ထူမ် မုၼ်ၼုမ်ႇ သီလႅင် သီၶွင်ႇ သီၶဵဝ် ၸႃႉၸိူဝ်းၼႆႉ လႆႈလီၼႃႇၶႃႈ။ ႁဵတ်းဢၢင်ႈႁဵတ်းၽၢင်ယဝ်ႉ ယႃႈၶႄႇၶျႃႇ ပိူၼ်ႈႁႂ်ႈၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈၸႂ်ႉ ၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇႁႃၸူၵ်ႈႁႃလၢပ်ႈ သိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇၵႃႉၵႂႃႇၶၢႆ ၵႂႃႇႁဵတ်းၵၢၼ်ႁဵတ်းငၢၼ်း ႁႃၵၢၼ်ႁႃငၢၼ်းၵေႃႈယဝ်ႉ ၺႃးဝၼ်းဢၢင်ႇၵႃႇ ၶိူဝ်းတႆးႁဝ်းလဵၵ်ႉၵၼ် ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵွႆႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉမႄႈသူၺ် တွင်ႈထၢမ် တေသိုဝ်ႉလူတ်ႉလႃးၵႃးၶီႇထႅင်ႈ ပေႃႈၸေးလေး လမ်းတီႈသၢမ်ဢေႃႈၶႃႈ မၼ်းပေႃးၸႂ်ႉ ပေႃႈၸေးလေး ၸူမ်းၸွမ်းၶႃႈ ၵၢမ်ႇၸတႃႇဝႃႇသၼႃႇ တၢင်းၽူဝ်တၢင်းမေး ႁဵတ်းႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇ ပီႈၸေးၼမ်လိူင်ႇၵိုၼ်းၶိုၼ်ႈၼေႃႈ ၸူမ်းၸွမ်းၶႃႈ။ ၸမ်ၸမ်ၼႆႉဢေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 14 လိူၼ် 12 လွင် 9 ၶမ်ႈၼၼ်ႉ ၶႅမ်ႉၼႃႇ ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ လူဝ်ႇ ၶႅမ်ႉၼႃႇၶႃႈ။ မႁႃႇထၼေႃးယၢမ်း ယၢမ်းလူင်းမိုဝ်းႁဵတ်းႁႅၵ်ႈ တေပဵၼ်မင်ႇၵလႃႇလီ။ တေလီတေမျၢတ်ႈ ႁိူဝ်းၶမ်းယူႇၵၢင်ၼွင်ထႅင်ႈ ၶႅမ်ႉၼႃႇၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၵေႃႈ မီးဝၼ်းတီႈ 15 16 ၸမ်ၸမ်ၼႆႉ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ သွၵ်ႈၵျႃႇဝၼ်းသုၵ်းတီႈ 14 ၼၼ်ႉ ဢမ်ႇလီၶၢႆႉတီႈယူႇတီႈၵိၼ်ၶႃႈ။ သိုဝ်ႉလူတ်ႉလႃးၵႃးၶီႇ သိုဝ်ႉသႅင်သိုဝ်ႉၶမ်းဝႃႈ ၸႃႉၸိူဝ်းၼႆႉ ပုၵ်ႈၸေႃႇတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ဢဝ်ၸူၵ်ႈဢဝ်လၢပ်ႈ 14 15 16 ၶႅမ်ႉၼႃႇၶႃႈ။ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼႆႉ ပုၵ်ႈၸေႃႇၵူဝ်းၵႆႇလၢႆး တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈသႅင်ႇဢၼ်ၼႆႉၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆၽဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ႁႂ်ႈပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇထႅင်ႈဢိတ်းၼိုင်ႈ။ မိူဝ်ႈပူၼ်ႉမႃး ပုၵ်ႈၸေႃႇတီႈလၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ်ႇ ယူႇၽၢႆႇသၢႆႉမိုဝ်းႁဝ်း။ မိူဝ်ႈလဵဝ်ၼႆႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်းႁဝ်း။ ဝၢႆႇၼႃႈၵႂႃႇတၢင်းၸၢၼ်းတၢင်းတႂ်ႈ တီႈသႅင်ႇလၢၼ်ႉ ၾၢႆႉတွင်း မႆတွင်း တၢႆႉတွင်း ဢၼ်လဵဝ်ၵၼ်ၶႃႈ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ။ သႅင်ႇၾၢႆႉတွင်း ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ ပေႃႈလုင်းသီႇလႄးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢၼ်ၶႃႈၶႂ်ႈထၢမ်ဝႃႈ ပေႃးလုၵ်ႈၶႃႈၼႆႉ တေလႆႈဢွၵ်ႇၵႂႃႇႁဵတ်းတႁၢၼ် ဝၼ်းထီႉ 1 ၼႆႉ တေဢွၵ်ႇၺႃးဝၼ်းလီၶႃႈႁႃႉၼႆဢေႃႈ။ လီ လီၶႃႈ။ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈၼေႃႈ။ ယူႇတၢင်းလႂ်လႃႇ။ ဢၼ်ဝၢၼ်ႈတႄႉ မႃးသိုဝ်ႉယူႇတၢင်းႁူၺ်ႈသႆး ၼႃးဝၢႆ ဝႆႉမႃးႁဵတ်းၵၢၼ် မီးယူႇသၼ်သၢႆး မႄႈၸူဝ်ႉၼႆႉဢေႃႈ။ ဢေႃႈ ပီႈၼွင်ႉၼႃးဝၢႆၼေႃႈ ၵူၺ်းၼႃႇ မႃးႁဵတ်းယူႇတၢင်းမႄႈၸူဝ်ႉ သၼ်သၢႆးၼႆႉၼေႃႈ။ လုၵ်ႈၸၢႆးၵေႃႈ ႁဵတ်းသိုၵ်းထႆးၼေႃႈ။ ဢေႃႈ ဢေႃႈ ၵႂႃႇႁဵတ်းသိုၵ်းထႆးၶႃႈ။ လီဢႃႈ လီဢႃႈ လုၵ်ႈ မႅတ်ႉတႃႇမင်ႇၵလႃႇပၼ်ပႃးၼႃႈ လုၵ်ႈၼႃႈ။ ဢေႃႈၶႃႈ ဢၼ်ပေႃးဝႃႈႁဝ်းၵႂႃႇပုၵ်ႈၸေႃႇတဵၼ်းမႃးတႆႈပၼ်ၼႆ ဝၼ်းလႂ်ၶႃႈ ၼၼ်ႉၵေႃႈတေလီ တေတႆႈပၼ်။ လုၵ်ႈႁဝ်းၵိူတ်ႇဝၼ်းသင်။ လုၵ်ႈၶႃႈပဵၼ်ၵူၼ်းၸၼေႇဢေႃႈ။ ဝၼ်းၸၼေႇၵေႃႈ တႆႈပၼ်လႆႈၶႃႈ 30 31 လႆႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢွၼ်တၢင်းတီႈတေဢွၵ်ႇတႃႇပႆတၢင်းၼႃႈ ႁဝ်းၵေႃႈမင်ႇၵလႃႇပၼ်လုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးၵႂႃႇပုၵ်ႈၸေႃႇတီႈလႂ်လႃႇ။ ဢၼ်ပုၵ်ႈၸေႃႇ မိူဝ်ႈယူႇၵဵင်းလၢဝ်တႄႉ ပုၵ်ႈၸေႃႇတီႈမိူင်းငၢႆးဢေႃႈ။ ဢၼ်ၶႃႈမႃးယူႇၵဵင်းမႆႇၼႆႉတႄႉ ၵႂႃႇဢဝ်ဝတ်ႉၽြႃးသိင်ဢေႃႈ။ လႆႈ လႆႈ လႆႈလုၵ်ႈ။ ၵႂႃႇပုၵ်ႈၸေႃႇဝတ်ႉၽြႃးသိင်။ ပေႃးဢၼ်ၶမ်ႈဝႃးၼႆႉ ၶႃႈႁမ်ႉၼွၼ်းၽၼ် ၵူၼ်းယွင်ႇတႅင်းႁဝ်းၼႆႉ တွင်ႈပဵၼ်သင်ၶႃႈၼၼ်ႉပေႃႈ။ ပဵၼ်သင်လုၵ်ႈ။ ဢေႃႈ ဢေႃႈ ဢေႃႈ။ ပိူၼ်ႈႁႂ်ႈႁဝ်းၵႂႃႇလွင်းသွမ်း ႁႂ်ႈႁဝ်းၵႂႃႇလွင်းသွမ်းပၼ် တႄႉပိူၼ်ႈၶႂ်ႈၵိၼ်ၶႂ်ႈယမ်ႉ။ ဢေႃႈ ၼေႃႈ ၵႂႃႇလွင်းသွမ်း လွင်းသွမ်းပၼ်ပူႇပူႇၼၢႆးၼၢႆးႁဝ်း ၸိူဝ်းၸႃႉပိူၼ်ႈမီးၵုင်ႇမီးမုၼ် တီႈပိူၼ်ႈလူႉႁၢႆတၢႆပႅတ်ႈႁဝ်းၼၼ်ႉၼႃႇ။ ဢေႃႈၶႃႈ။ ၵမ်းၼႆႉ ၶႃႈယင်းထၢမ်ပေႃႈထႅင်ႈမဵဝ်း ဢၼ် ၵမ်းၼႆႉ ပေႃႈၶႃႈ ပေႃႈတႄႉတႄႉၶႃႈၵေႃႈ ႁမ်ႉလူႉပႅတ်ႈ ႁမ်ႉ ၵမ်းၼႆႉ မႄႈၽၢႆႇၽူဝ်တႄႉတႄႉၵေႃႈ လူႉပႅတ်ႈ တင်ႈတႄႇၼၼ်ႉမႃး ႁဝ်းသွင်ၵေႃႉၽူဝ်မေးၼၼ်ႉ ၵဵပ်းငိုၼ်းၵဵပ်းတွင်းလႆႈဢေႃႈပေႃႈ။ ၵဵပ်းငိုၼ်းၵဵပ်းၶမ်းလႆႈၶႃႈ။ ၸႂ်ႈ။ ၵူၼ်းတၢႆႁူင်မီးလၢႆၵေႃႉလႃႇ ပီႈၼွင်ႉႁဝ်းၼႆႉ။ ပီႈၼွင်ႉႁဝ်းႁႃႉ ၵူၼ်းတၢႆႁူင်ၶႃႈႁႃႉ။ ၺႃးပိူၼ်ႈႁႅမ်တၢႆၼႆႉ ၵႂႃႇႁၢပ်ႇၶျေႃးပိူၼ်ႈႁႅမ်တၢႆၼႆႉ ပဵၼ်သိုၵ်းႁႅမ်ၵႂႃႇတၢႆၼႂ်းပၢင်တိုၵ်း ၸိူဝ်းၼႆႉ။ ဢေႃႈ ဢေႃႈ မီး ဢေႃႈ ပေႃႈ မၼ်းပဵၼ် ၼႃႈၸိူဝ်းၼႆႉဢေႃႈ။ ယဝ်ႉၵေႃႈ လုၵ်ႈႁဝ်းယၢမ်ႈလူႉၼႂ်းတွင်ႉလၢႆၵေႃႉ။ ၵေႃႉလဵဝ်ၶႃႈ။ ႁဵတ်းႁင်းပိူၼ်ႈၼႆႉၵေႃႈ လူႉၵေႃႉလဵဝ်။ ဢၼ်မိူဝ်ႈၵွၼ်ႇၶႃႈ ၶဝ်ဢဵၼ်ပၢႆးမၢၼ်ႈႁေၵေႃႈ မၼ်းဢဝ်ႁဵတ်းၼၼ်ႁေၵေႃႈ လူင်းဢဝ်ပေႃႈ ႁမ်ႉလီႁေၵေႃႈ မၼ်းတူၵ်းၵႂႃႇပႅတ်ႈႁဵတ်းၼၼ်ဢေႃႈ။ ဢေႃႈ ဢေႃႈၶႃႈ ၸႂ်ႈတီႈမိူင်းလႂ်လႃႇၼႆႉလုၵ်ႈ။ ဢၼ်ၶႃႈ ၶဝ်ပဵၼ်ၵူၼ်းၼမ်ႉဝူဝ်ၵူၺ်း ဢၼ်ဢိူင်ႇတႄႉ ဢိူင်ႇၼမ်ႉၸၢင်ဢေႃႈ။ ဢေႃႈ တၢင်းၼမ်ႉၸၢင်ၼမ်ႉဝူဝ်ၼႆႉၼေႃႈ။ ဢေႃႈၶႃႈ။ ဢိမ်းမိူင်းၼၢႆးၼႆႉၼေႃႈ။ ဢေႃႈၶႃႈ။ ယဝ်ႉ ၽူဝ်ႁဝ်းၸွင်ႇယၢမ်ႈပဵၼ်သိုၵ်းမႃးႁိုဝ်။ ပဵၼ်ၶႃႈ။ ပဵၼ်ၼေႃႈ။ ဢေႃႈ။ ၽူဝ်ၶႃႈပဵၼ်ၵူၼ်းပူႇၵူး ၶႃႈပဵၼ်ၵူၼ်းတၢင်းၼူၺ်ႇဢေႃႈ။ ဢမ်ႇပဵၼ်ၼႃႇ ဝၼ်းဢမ်ႇသၢၼ်ၶတ်းၵၼ်လုၵ်ႈ။ ၵူၺ်းၼႃႇဝႃႈ တေဢဝ်ၼႆႉၵႂႃႇၼႆႉဢႃႈ ၶတ်းၸႂ်ၵဵဝ်ႇၸႃးဝႃႈ ယွႆႈႁဝ်းၵႃႈႁိုဝ်လႃႇ။ ဢၼ် ၽူဝ်ၶႃႈလႆႈ 43 ဢေႃႈ ၶႃႈလႆႈ 45 ဢေႃႈ။ လီဢႃႈ ပေႃးၸိူင်ႉၼင်ႇၼၼ်ၼၼ်ႉ မၼ်းထိုင်ၽွင်းယၢမ်းတၢၼ်ႇလီလႄႈ ၵီႈလိတ်ႈယဝ်ႉၼႆလႄႈ မၼ်းၶိုၼ်ႈ 40 ပၢႆယဝ်ႉ။ 1 ပီ 1 ပီ 1 ပွၵ်ႈၼႆႉ 6 လိူၼ် ၽၢၵ်ႇပီ 1 ပွၵ်ႈၼႆႉ ၸႃႉၸိူဝ်းၼႆႉ ၽွင်းယၢမ်းလိူၼ် 12 ၵေႃႈယဝ်ႉ လိူၼ် 4 ၵေႃႈယဝ်ႉ ၸိူဝ်းၼႆႉၼေႃႈ လုၵ်ႈၼေႃႈ။ ဢေႃႈၶႃႈ လုၵ်ႈၶဝ်တင်းၽူဝ်တင်းမေးၼႆႉ ၶတ်းၸႂ်ၵဵဝ်ႇၸႃးၶႃႈ ၸူႉတုမ်ပွင်လေႃးၵၼ် ၵေႃႈမီးငိုၼ်းၶမ်းၵေႃႈ ႁူမ်ႈႁွမ်းပွင်ၵၼ် ဢိတ်းဢိတ်းဢွၼ်ႇဢွၼ်ႇ ၵေႃႈမီးငိုၼ်းၶမ်းၵေႃႈ ဢဝ်ဢဵၼ်ႁႅင်း ၸူႉတုမ်ပွင်လေႃး ပဵၼ်တၢင်းၽဵင်ႇပဵင်းၵၼ်ႁေလႄႈ ၵႂႃႇၵၢပ်ႈသွမ်းဝၼ်းပၼ်ပေႃႈတင်းမႄႈ တီႈလႆႈလူႉႁၢႆတၢႆ ယႃႇတိၵႃႇ ယဝ်ႉတင်းလုၵ်ႈႁဝ်းၼၼ်ႉ လုၵ်ႈႁဝ်းၼၼ်ႉ လူႇပၼ်ၶဝ်ႈမုၼ်းၼမ်ႉၼူမ်းပႃးၼေႃႈ။ ယဝ်ႉၵေႃႈ ဢေႃႈၶႃႈ ဢေႃႈ ယဝ်ႉၵေႃႈ ပေႃႈတင်းမႄႈၼၼ်ႉၼႃႇ တီႈဝႃႈလႆႈလူႉႁၢႆတၢႆၵႂႃႇ ၸိူဝ်းၸႃႉပိူၼ်ႈပႆႇ ပိူၼ်ႈတၼ်းလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇတဵမ်ထူၼ်ႈၼၼ်ႉၵေႃႈ လူႇသၢင်ႇၵၢၼ်းပၼ်ပႃး ဢမ်ႇၸႂ်ႈၵူႈဝၼ်းၵူႈဝူင်ႈၵူႈလိူၼ် 1 ပီ 1 ပွၵ်ႈ လုၵ်ႈဢဝ်ၵမ်ဢဵၼ်ႁႅင်းႁဝ်းပဵၼ်လႆႈၼႃႇ။ ယဝ်ႉၵေႃႈ ဢေႃႈၶႃႈ ႁဵတ်းၶဝ်ႈၽၵ်း ၵၢပ်ႈသွမ်းဝၼ်းၼႆႉၵေႃႈ ၵႂႃႇၵၢပ်ႈတီႈၵျွင်း ၵျွင်းတီႈပိူၼ်ႈၵျၢင်ႉလီၵမ်လီၼေႃႈ တီႈမုၼ်ၸဝ်ႈ တီႈပိူၼ်ႈမီးဝႃႇသူႇၼမ် ၵျၢင်ႉလီၵမ်လီၼႃႇ။ ဢေႃႈၶႃႈ ပေႃး ဢၼ်ပဵၼ်မုၼ်ၸဝ်ႈတႆးၶႃႈႁႃႉ ဢၼ် ၵျွင်းမိူင်း တႆးၵေႃႈလႆႈ ထႆးၵေႃႈလႆႈလုၵ်ႈ တႆးၵေႃႈလႆႈ ထႆးၵေႃႈလႆႈ ပေႃးလုၵ်ႈၶဝ်ၽွမ်ႉၽဵင်ႇမိူဝ်ႈလႂ်ၵေႃႈ ဢဵၼ်ႁႅင်းပဵၼ်လႆႈ ပီႈပီႈၼွင်ႉၼွင်ႉ မွၵ်ႇလၢတ်ႈၵၼ် ၽႂ်မႃးၵေႃႈယဝ်ႉ ဢမ်ႇမႃးၵေႃႈယဝ်ႉ ဢမ်ႇလူဝ်ႇဝႆႉဝူတ်ႈဝႆႉၵၢမ်ႇတေႃႇၵၼ်ၼႃႇ။ ဢေႃႈၶႃႈ ဢေႃႈ ၶႃႈ ပေႃးမၼ်းတေပဵၼ်ဢၼ်ၼႆႉယဝ်ႉၼႆၵေႃႈ မၼ်းတေလီၵႂႃႇၼႃႇ မၼ်းထိုင်ၽွင်းယၢမ်းလုၵ်ႈၶဝ်တၢၼ်ႇလီလႆႈပေႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈလုၵ်ႈၶဝ်မီးလုၵ်ႈယႂ်ႇယဝ်ႉၼေႃႈ။ ဢေႃႈၶႃႈ ႁဝ်းတေလႆႈပဵၼ်ထဝ်ႈဝၢၼ်ႈထဝ်ႈၼႃး ႁဝ်းတေလႆႈပဵၼ်ၸွင်ႈၽိူၵ်ႇထီးငမ်းမူးငမ်းပၼ်ယဝ်ႉ ပႃႇရမီႇတီႈၼႆႈမၼ်းလူဝ်ႇၼမ်ၼႃႇ။ ဢေႃႈၶႃႈ ဢေႃႈၶႃႈ ပဵၼ်ၼင်ႇၼႆ ၶတ်းၸႂ်ၼင်ႇၼႆ ၵဵဝ်ႇၸႃးလႃႈ ႁဵတ်းၵႂႃႇလႃႈ ပႆလႃႈ သဵၼ်ႈတၢင်းၼႆႉ မၼ်းတေပၼ်တၢင်းၶိုၼ်ႈယႂ်ႇတဵတ်ႇယဵၼ်တေႃႇႁဝ်းၼေႃႈ။ ဢေႃႈၶႃႈ ပေႃးလူႇဝၼ်းလိူၼ် 12 မူၼ်းၼႆႉ တွင်ႈလႆႈၶႃႈၼႆၼၼ်ႉပေႃႈ။ ပေႃးပဵၼ်လႆႈ ပေႃးမၼ်းတေလႆႈပဵၼ်သွမ်းဝၼ်းၼႃႇလုၵ်ႈ လိူၼ် 12 မူၼ်းၼႆႉ မၼ်းပဵၼ်ပွၵ်ႈတႃႁူးၼေႃႈလုၵ်ႈၼေႃႈ။ ဢေႃႈၶႃႈ ပေႃးဢၼ်ၼႆႉၵေႃႈ လႆႈလုၵ်ႈၶဝ်ၵႂႃႇလိူၼ်လွင်ႈ 1 ၶမ်ႈ ၸိူင်ႉၼႆၵေႃႈလႆႈလုၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ပေႃႈ။ လိူၼ်လွင်ႈ 1 ၶမ်ႈၵေႃႈလႆႈ ၵျႃႇသပတေး ဝၼ်းၽတ်းၼႃႇ မၼ်းတေထွၵ်ႇၵၼ်တင်းၵူၼ်းတၼင်းၼူၺ်ႇ ဝၼ်းတိတ်ႉၼၼ်ႉၼႃႇ။ ဢွၼ်တၢင်းတီႈတေၵႂႃႇၼႆႉၵေႃႈ ႁဝ်းၵေႃႈလၢတ်ႈၼႂ်းႁိူၼ်းၼႂ်းယေး တီႈႁဝ်းယူႇၼႆႉၼႃႇ။ ၸပဵၼ်ႁိူၼ်းႁဝ်းၵေႃႈယဝ်ႉ ဢမ်ႇၸႂ်ႈႁိူၼ်းႁဝ်းၵေႃႈယဝ်ႉ လၢတ်ႈတီႈႁိူၼ်းႁဝ်းပႃးၵေႃႈ သမ်ႉၶႅၼ်းလီၼႃႇ။ ႁႂ်ႈပိူၼ်ႈၵႂႃႇႁပ်ႉဢဝ်ၵုသူဝ်ႇဝႃႈ ႁဝ်းတေၵႂႃႇႁဵတ်းတီႈၵျွင်းတီႈၼၼ်ႈတီႈၼႆႈၼႆၼႃႇ။ ဢေႃႈၶႃႈ။ ယိၼ်းလီလုၵ်ႈ ပွင်ႇၸႂ်ၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းပေႃႈ။ ၵႆႉထူဝ်းႁႃပေႃႈမႂ်ႇၶႃႈ။ မႂ်ႇသုင် မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ ယူႇလီၵိၼ်ဝၢၼ်မိူၼ်ၵၼ်ၶႃႈ။ ၼိုင်ႈဢမ်ႇပေႃးသွင် ၼမ်ႉၵႂၢမ်းၶွင်မႄႈထဝ်ႈၼၢင်းၼၢင်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဝႃႇဝီႇ လွႆၸၢင်ႉ ပီႈၼွင်ႉမႄႈသူၺ်ၶႃႈ မိူဝ်ႈၽုၵ်ႈတေၵႂႃႇၽုၵ်ႈၸေႃႇမႃးဝႆႉ ပေႃးၸေးလေး တေၽႆးၸပ်းတဵၼ်းတႆႈၸွင်ႇလႆႈ၊ မိူဝ်ႈၽုၵ်ႈဢမ်ႇပႆႇလီ တေၽႆးၸပ်းတဵၼ်းတႆႈ ၽုၵ်ႈၸေႃႇမႃးဝႆႉလႆႈ။ ပီႈၼွင်ႉမႄႈသူၺ် ၽုၵ်ႈၸေႃႇလႆႈတီႈလဵဝ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး။ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆ ပီႇၸေႇ ၶူဝ်းလူႇၽူင်းမိုဝ်းထိုဝ် ႁိမ်းႁိူၼ်းၼူတ်ႇႁိူၼ်းတႅၵ်ႇ သီလႅင်လႅင် ၽုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉဝဵင်းၵဵင်းမႆႇၼေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၽုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းသႃလပီး ၼွင်ႁွႆ ၵႂႃႇတီႈဢၼ်ၼႆႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်ႉတီႈႁႃႈ ႁွင်ႈတီႈႁႃႈ လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၽုၵ်ႈၸေႃႇတီႈလၢင်းၶိူဝ်း တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၽုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ၽုၵ်ႈၸေႃႇမႃးဝႆႉယဝ်ႉ ၵူဝ်ၵႆႇဝႆႉတီႈသုင် ဢမ်ႇပႆႇလီၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ၺႃးဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 11 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး 12 လွင်ႈ 6 ၶမ်ႈ ၶီႇႁိူဝ်းၶမ်း ၵႂႃႇၵႃႉသေတႃႉၼႆၵေႃႈ ၵွပ်ႈပိူဝ်ႈပဵၼ်ဝၼ်းပႅတ်ႇ ၶွင်လိူၼ် 12 မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ဢမ်ႇလႄႇဢမ်ႇလီ တေၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ ဝၼ်းဢၢင်ႇၵႃႇ ဝၼ်းၵၢၼ်းၶိူဝ်းတႆး ဢမ်ႇလီဢမ်ႇလႄႇ တေၸႃႉ သိုဝ်ႉၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီဢမ်ႇလႄႇ တေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇ ၽဝ်ထုၼ်မဝ်ႇၵႃး ဢမ်ႇလီၵျိူဝ်းၸႃး တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်း ႁပ်ႉၵိၼ်ၸၢင်ႈလုၵ်ႈၼၢင်းယိင်း ၽီၵိၼ်ၵူၼ်း ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်းမႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပႆႇလီႁဵတ်း ၵွပ်ႈပိူဝ်ႈဝႃႈ ၺႃးဝၼ်းပႅတ်ႇပႃး ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉဢေႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပွတ်ႇၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈမီးတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင် ၶေႃႈယွၼ်းသူးတွင်းထိုင် သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းႁူပ်ႉထူပ်းၺႃး ၵျိူဝ်းၸႃးလွင်ႈလႂ်ၵေႃႈ ႁႂ်ႈဢွင်ႇပွင်ႇဝႃႈ ၸၢတ်ႈပၢၼ်ၵူၼ်း ယူႇလီမၢၵ်ႈမီးသေလႄႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။